မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 5 လိူၼ်ထူၼ်ႈ 8 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉ မီးၼၢင်းယိင်းထႆးၵေႃႉၼိုင်ႈ ထုၵ်ႇၺႃးလူလၢႆ ၼိူဝ်ႁိူဝ်းမိၼ် မိူဝ်ႈဝၼ်းထီႉ 4 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၼၢင်းယိင်းၵေႃႉၼိုင်ႈ မၼ်းၼၢင်းၼႆႉၵေႃႈ လႆႈတႅမ်ႈတၢင်ႇ ပၼ်ၾၢင်ႉတိူၼ်ထိုင်ပၼ်ၵူၼ်းတင်းၼမ်တင်းလၢႆၼေႃႈ။ ဝၢႆးလင်သေ မၼ်းၼၢင်းၼႆႉၼႆ ထုၵ်ႇၺႃးၵူၼ်းၸၢႆးဢၼ်ဢွၵ်ႇၶၢဝ်းတၢင်းၶီႇႁိူဝ်းမိၼ်လမ်းလဵဝ်ၵၼ်ၼၼ်ႉ မီးလွင်ႈႁဵတ်းတၢင်းသၢင်ႈလူလၢႆမၼ်းၼၢင်း မိူဝ်ႈၽွင်းတီႈမီးဝႆႉယူႇၼိူဝ်ႁိူဝ်းမိၼ်ၼႆဢေႃႈ။ မၼ်းၼၢင်းလၢတ်ႈၼႄဝႃႈ လွင်ႈတၢင်းမၼ်းၼႆႉတႄႉၵေႃႈ ၵိူတ်ႇၶိုၼ်ႈမိူဝ်ႈၽွင်းတီႈမၼ်းၼၢင်းလႄႈ လုၵ်ႈယိင်းသၢဝ် ဢႃႇယုလႆႈ 4 ၶူပ်ႇၶႃႈၼေႃႈ တိုၵ်ႉဢွၼ်ၵၼ်ၼွၼ်းလိုဝ်ႈႁိူဝ်ႉ ယွၼ်ႉၵွပ်ႈပိူဝ်ႈဝႃႈ ၵိၼ်ယႃၼေႃႈ ဢွၵ်ႇၶၢဝ်းတၢင်းၵႆ ၸိူင်ႉၼႆၼၼ်ႉၼႃႇၼႃႇ။ ၽိူဝ်ႇဝႃႈႁူႉတူဝ်မႃးယဝ်ႉၼႆၵေႃႈ မီးမိုဝ်းၼႆႉ မႃးတိူဝ်ႉႁိမ်းႁွမ်းၵူၼ်ႈမၼ်းၼၢင်း လႄႈ ႁူႉသိုၵ်းဝႃႈ ယမ်းယမ်းဝႆႉတီႈၵူၼ်ႈ ၸိူင်ႉၼႆၼၼ်ႉၼႃႇ။ ၽိူဝ်ႇဝႃႈႁိူဝ်းမိၼ်လူင်းၵိုတ်းယဝ်ႉၼႆ မၼ်းၼၢင်းၼႆႉၵေႃႈ လႆႈပွင်ႇလႅင်းတီႈ ၽူႈမီးပုၼ်ႈၽွၼ်း ၵူၼ်းႁဵတ်းၵၢၼ်ၼိူဝ်ႁိူဝ်းမိၼ် ဢႄးႁူဝ်ႉသတဵတ်ႉၼၼ်ႉၶႃႈၼႃႇ ႁႂ်ႈၶဝ်ႈမႃးထတ်း ႁဵတ်းၸိူင်ႉၼႆ။ ဢၼ်ပဵၼ်ၽူႈၸၢႆးၵေႃႉၼၼ်ႉၵေႃႈ ယွမ်းႁပ်ႉၽိတ်း လႄႈ ယွၼ်းၼွမ်းၵၼ်ႇတေႃးတီႈမၼ်းၼၢင်းၶႃႈၼေႃႈ။ ဢၼ်ပဵၼ်ၵူၼ်းႁဵတ်းၵၢၼ်ၼိူဝ်ႁိူဝ်းမိၼ်ၼၼ်ႉၵေႃႈ ယင်းႁူပ်ႉထူပ်းႁၼ်ႁွႆးၼမ်ႉငၢၼ် ၼမ်ႉၵူဝ်ႈၵိူဝ်ႇဝႆႉတီႈၵူၼ်ႈၶွင်ၽူႈယိင်းၵေႃႉၼႆႉ ၸိူင်ႉၼႆ။ ၵွပ်ႈၼၼ်လႄႈ လႆႈၵပ်းသၢၼ်တင်းၸဝ်ႈၼႃႈတီႈပလိၵ်ႈၶႃႈ ႁႂ်ႈမႃးတီႉၺွပ်းၵုမ်းတူဝ်ၵမ်းလဵဝ် ၸိူင်ႉၼႆဢေႃႈ။ ၶၢဝ်းယၢမ်းသိုပ်ႇမႃး ၼၢင်းသၢဝ်ပီႇၶႃႈ ၵေႃႈလႆႈၵႂႃႇႁူပ်ႉထူပ်း ၽူႈမီးပုၼ်ႈၽွၼ်းတီႈႁူင်းပလိၵ်ႈတွၼ်းမိူင်းၼေႃႈ ပိူဝ်ႈတႃႇလၢတ်ႈၼႄ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း ပေႃးယဝ်ႉၵေႃႈ ဢဝ်ၵူၼ်ႈတီႈဢၼ်မၼ်းၼၢင်းၼုင်ႈၼႂ်းဝၼ်းၼၼ်ႉၼၼ်ႉၼႆ ၵႂႃႇပၼ်ႁႂ်ႈပဵၼ်သၢၵ်ႈသေႇလၵ်းထၢၼ်မၼ်းၶႃႈ လႄႈ ယိုၼ်ယၼ်ဝႃႈ တေဢဝ်တၢင်းၽိတ်းႁႂ်ႈထိုင်တီႈသုတ်း။ လိူဝ်သေၼၼ်ႉၼႆၶႃႈၼေႃႈ ၵေႃႈယင်းလၢတ်ႈပႃး ယွၼ်ႉၵွပ်ႈပိူဝ်ႈသင်လႄႈ မိူဝ်ႈမၼ်းမီးၵူၼ်းမႃးတွင်ႈမႃးထၢမ်ၼေႃႈဝႃႈ ယွၼ်ႉၵွပ်ႈပိူဝ်ႈသင်လႄႈ မိူဝ်ႈပိူၼ်ႈမႃးတိူဝ်ႉမႃးႁၢင်ႈၼႆႉ ဢမ်ႇႁူႉတူဝ်ႁႃႉ လပ်းလိုၵ်ႉလပ်းတႄႉတႄႉဝႃႈ ပေႃးတၢၼ်ႇၼၼ်ႉႁႃႉၼႆ မၼ်းၼၢင်းၼႆႉၵေႃႈလၢတ်ႈဝႃႈ လုၵ်ႉမႃးတီႈယူးရူပ်ႉၼၼ်ႉၶႃႈၼႃႇၼေႃႈ ၶၢဝ်းတၢင်းၵႆ ၾၢႆႇၼိုင်ႈၵေႃႈ သမ်ႉလႆႈလုမ်းလႃးလုၵ်ႈလႄႈၼႆ မၼ်းႁိူဝ်ႉမွႆႈႁႅင်းၼႃႇသေ ၸင်ႇလႆႈၵိၼ်ယႃႈႁေၵေႃႈ ၼွၼ်းလပ်းၵႂႃႇ ဢမ်ႇထၢင်ႇဝႃႈတေမီးပိူင်ပဵၼ်ၸိူင်ႉၼင်ႇၼႆၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းပလိၵ်ႈၶဝ်ၼႆႉၵေႃႈ လၢတ်ႈဝႃႈ ပိူင်ပဵၼ်ဢၼ်ၼႆႉ မၼ်းၵေႃႈပဵၼ်ၼိူဝ်ႁိူဝ်းမိၼ်ၶွင်ၼွၵ်ႈမိူင်းၸိူင်ႉၼႆၼေႃႈ။ ၵွပ်ႈၼၼ်လႄႈ လူဝ်ႇလႆႈထတ်းတူၺ်းဝႃႈ မၼ်းမီးပိူင်သင်ၸိူင်ႉႁိုဝ်ၸိူင်ႉႁိုဝ် ႁဵတ်းၼႆၼၼ်ႉၼႃႇၼေႃႈ။ ပေႃးဝႃႈမႃးတူၺ်းလွင်ႈႁဵတ်းတၢင်းသၢင်ႈ လွင်ႈလူမဝ်လူလၢႆၵၼ်ၼိူဝ်ႁိူဝ်းမိၼ်ၼႆႉတႄႉၵေႃႈၼႆ ၸၢင်ႈၺႃးဢဝ်တူတ်ႈတၢမ်ႇၶွၵ်ႈၼႆႉထိုင် 3 ပီ မၢပ်ႇမႂ်ငိုၼ်း 120,000 ဝၢတ်ႇ ဢမ်ႇၼၼ်ၵေႃႈ တင်းၺႃးတၢမ်ႇၶွၵ်ႈလႄႈ တၢမ်ႇမၢပ်ႇမႂ်ငိုၼ်း ႁဵတ်းၼႆဢေႃႈ။ ၶၢဝ်းယၢမ်းသိုပ်ႇမႃးၼႆႉ လႆႈႁူႉဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်း ၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်းၶႃႈၼေႃႈ လဝၵၼၼ်ႉၶႃႈၼႃႇ ပိူၼ်ႈၼႆႉၵေႃႈ လႆႈတီႉၺွပ်းၵုမ်းတူဝ်ၽူႈၸၢႆးၵေႃႉၼႆႉဝႆႉယဝ်ႉ လႆႈႁူႉဝႃႈပဵၼ်ၵူၼ်းပႃႇၵီႇသထၢၼ် ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼၼ်ႉ ပိူၼ်ႈၼႆႉၵေႃႈ တေတွင်ႈတေထၢမ် တေထတ်းတူၺ်းတီႈၵူၼ်ႈၶွင်ၼၢင်းယိင်းၼၼ်ႉၶႃႈၼႃႇ တေထတ်းတူၺ်း DNA ဝႃႈသင်ဝႃႈ ၸိူဝ်းၼႆႉၼႆၶႃႈ ပိူဝ်ႈတႃႇၶပ်းၶိုင်ၵၢၼ်ၵႂႃႇၼႆၶႃႈ။ ပေႃးယဝ်ႉၵေႃႈ လႆႈဢဝ်တူဝ်ၽူႈၸၢႆးၵေႃႉၼႆႉဝႆႉယဝ်ႉ ႁဵတ်းၼႆၼေႃႈ ပိူၼ်ႈၼႆႉၵေႃႈ တေဢုပ်ႇဢူဝ်း ၶပ်းၶိုင်ၵၢၼ်ၵႂႃႇ ဝႃႈႁဵတ်းၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ ႁဝ်းၼႆႉၵေႃႈ လႆႈပိုတ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝၵ်ႉၽွႆႉ တၢင်ႇဝႆႉၶႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ၶႃႈဝူၼ်ႉဝႃႈ ၶၢဝ်ႇငၢဝ်းႁူဝ်ၼႆႉ မၼ်းၵေႃႈတေၸၢင်ႈပဵၼ်ၶေႃႈၾၢင်ႉတိူၼ်ထိုင်ပၼ်ၵူၼ်းတင်းၼမ်တင်းလၢႆၶႃႈၼေႃႈ။ မိူဝ်ႈဝႃႈႁဝ်းၶႃႈ ဢွၵ်ႇတႃႈဢွၵ်ႇတၢင်း ၵႂႃႇတႂ်ႈမိူင်းၼိူဝ် ၵႂႃႇတီႈဝၢၼ်ႈပိူၼ်ႈမိူင်းပိူၼ်ႈၼႆၼၼ်ႉ ယႃႇပေလႃႈလီႈႁဵတ်းၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၵႂႃႇတိူဝ်ႉပိူၼ်ႈ ႁဵတ်းၸိူင်ႉၼႆၼေႃႈ။ မၢင်ၵေႃႉၼႆႉ ပိူၼ်ႈႁွင်ႉဝႃႈၸိူင်ႉႁိုဝ် ၵူၼ်းမိုဝ်းယၢဝ်းၼႆၶႃႈၼေႃႈ။ ၵႂႃႇတိူဝ်ႉၺႃးပိူၼ်ႈ ၵႂႃႇယိပ်းၺႃးပိူၼ်ႈၼႆ ပေႃးဝႃႈပိူၼ်ႈဢမ်ႇယွမ်းယဝ်ႉ ပိူၼ်ႈၵႂႃႇတိူင်ႇလၢတ်ႈၼႆၸိုင် ဢမ်ႇသင်ႇထုၵ်ႇၵေႃႈ ၸၢင်ႈၺႃးဢဝ်တၢင်းၽိတ်း ၸိူင်ႉၼင်ႇဝႃႈၼေႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈၶႃႈၼႃႇ ၽိဝ်လူမ်းသႂ်ႇပိူၼ်ႈၸိူင်ႉၼႆၵေႃႈ ၸၢင်ႈၺႃးဢဝ်တၢင်းၽိတ်းလႆႈမိူၼ်ၵၼ်ၼႆၼေႃႈ။ မိူဝ်ႈပူၼ်ႉမႃး ဢမ်ႇႁိုင်သင်ၼႆ မၼ်းၵေႃႈမီးပိူင်ဢွၵ်ႇမႃး။ ယဝ်ႉၵေႃႈ ထႅင်ႈဢၼ်ၼိုင်ႈသမ်ႉၼႆ ဢၼ်ယႅၵ်ႉတူၺ်းၶႃႈၼေႃႈ မိူၼ်ၸိူင်ႉမၢင်ပွၵ်ႈမၢင်လႂ် ၽူႈၸၢႆးႁၼ်ၼၢင်းယိင်းသၢဝ်လဝ်းလဝ်းၼႆၵေႃႈ ပၵ်းတႃတူၺ်း ဢဝ်မၢၵ်ႇတႃၼႆႉပၵ်းတူၺ်း ႁဵတ်းၸိူင်ႉၼႆၼႆႉၼႃႇ။ ပေႃးဝႃႈၾၢႆႇၼၢင်းယိင်းဢမ်ႇၵျိူၵ်ႈၼႆၸိုင် ပိူၼ်ႈၸၢင်ႈၵႂႃႇတိူင်ႇလၢတ်ႈလႆႈ ႁဵတ်းၼႆၼေႃႈ။ ၼႆႉၵေႃႈပဵၼ်လွင်ႈတီႈလီၾၢင်ႉၵၼ်ၼေႃႈ တူတ်ႈတၢမ်ႇၼႆႉ မၼ်းၵေႃႈဢမ်ႇငၢႆႈငၢႆႈ ၸိူင်ႉၼင်ႇဝႃႈၶႃႈၼႃႇ ဢလူဝ်ႇ ၶွၵ်ႈၵႂႃႇငိုၼ်း ႁဵတ်းၼႆၼေႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈ။ ဢၼ်ၼႆႉပဵၼ်ၽေးၾႃႉၽႃႇ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ၾႃႉၽႃႇ မိူဝ်ႈၽွင်းတီႈမီးလွင်ႈၶေႉၶႅင်ပိတ်ႉမၢၵ်ႇၼင် တီႈၵႂၢင်းပိတ်ႉမၢၵ်ႇၼင် သၼ်တိၽၢပ်ႈ ၸႄႈဝဵင်းသူႇလႆႇၵူဝ်ႇလုၵ်ႉ ၸႄႈတွၼ်ႈၼရႃႇထိဝၢတ်ႈ ၼႆဢေႃႈ။ မိူဝ်ႈၽွင်းတီႈဢၼ်ၵူၼ်းပိတ်ႉမၢၵ်ႇၼင်ၶဝ်ၶႃႈၼႃႇ တိုၵ်ႉပိတ်ႉၵေႃႈပိတ်ႉမႃးယူႇၼၼ်ႉၼႆၵေႃႈ လႆႈၵိူတ်ႇၶိုၼ်ႈပိူင်ပဵၼ်ၾႃႉၽႃႇလူင်းမႃး တီႈၵႂၢင်းပိတ်ႉမၢၵ်ႇၼင်ၼၼ်ႉ ၵမ်းလဵဝ်ၼေႃႈ ထိုင်တီႈႁဵတ်းႁႂ်ႈမီးၵူၼ်းလႆႈႁပ်ႉၽွၼ်းတုမ်ႉယွၼ်ႈပဵၼ်လၢႆၵေႃႉၼႆၶႃႈ။ လႆႈႁူႉဝႃႈ မီးၵူၼ်းလူႉသဵင်ႈသၢႆၸႂ်ၵႂႃႇၼႆႉ ၼိုင်ႈၵေႃႉ ၸိုဝ်ႈႁွင်ႉဝႃႈ သွပ်ႉဝၼ်း ဢႃႇဝီႇ ၼေႃႈ။ ဢၼ်ၼႆႉၵေႃႈ ပဵၼ်ၵူၼ်းပိတ်ႉမၢၵ်ႇၼင် ဢၼ်မီးတူဝ်ထူပ်း ႁဵတ်းၸိူင်ႉၼႆ။ လိူဝ်သေၼၼ်ႉၵေႃႈ ယင်းမီးၵူၼ်းဢၼ်လႆႈႁပ်ႉလွင်ႈတၢင်းၸဵပ်းထႅင်ႈ ၵဝ်ႈၵေႃႉၼႆဢေႃႈ။ လွင်ႈၼႆႉၵေႃႈ ၵူၼ်းတီႈဢၼ်ပိူၼ်ႈတူၺ်းလွင်ႈပိတ်ႉမၢၵ်ႇၼင်ႁႃႉ ၵူၼ်းၼႂ်းတူင်ႇဝူင်းႁႃႉ သင်ႁႃႉလႄႈ ၸိူင်ႉၼႆ ပိူၼ်ႈၵေႃႈဢွၼ်ၵၼ် မွင်ဢူၵ်းမွင်ၸႂ် ၸူးႁူမ်ႈ ၵဵဝ်ႇၵပ်းလူၺ်ႈလွင်ႈတၢင်းပိူင်ပဵၼ်ၼႆႉ တႄႉတႄႉဝႃႈဝႃႈၼႆၶႃႈ။ လိူဝ်သေၼၼ်ႉၵေႃႈ မီးလွင်ႈသူင်ႇႁႅင်းၸႂ်ပၼ် ၵူၼ်းၸိူဝ်းဢၼ်လႆႈႁပ်ႉလွင်ႈတၢင်းၸဵပ်းႁေၵေႃႈ ယူတ်းယႃတူဝ်ဝႆႉယူႇ ၸိူဝ်းၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝိူၵ်ႉၽွႆႉ တၢင်ႇဝႆႉၼႆၶႃႈ။ ပေႃးဝႃႈႁဝ်းမႃးတူၺ်း ၽေးၾႃႉၽႃႇမိူဝ်ႈလဵဝ်ၼႆႉၼႆ မိူၼ်ႁၢင်ႈဝႃႈ မၼ်းၽႃႇလူင်းမႃးၼႆ မိူဝ်ႈၵူႈပွၵ်ႈႁဝ်းဢမ်ႇယၢမ်ႈငိၼ်းၵေႃႈ ယၢမ်ႈငိၼ်းမႃးၶႃႈၼေႃႈ ပီႈၼွင်ႉၶႃႈ။ မိူၼ်ၸိူင်ႉၼင်ႇ ၵႂၢင်းပိတ်ႉမၢၵ်ႇၼင်ၼႆ ၵေႃႈဢမ်ႇပေႃးသူႈငိၼ်းၶႃႈၼေႃႈ ၸွင်ႇဝႃႈၼၼ်ၶႃႈ။ ႁေၵေႃႈ မိူဝ်ႈပူၼ်ႉမႃး ဢမ်ႇပေႃးႁိုင်သင်ၼႆ ႁႂ်ႈပဵၼ်ၼိူဝ်သဵၼ်ႈတၢင်းလႄႈ ၸိူင်ႉၼႆၼေႃႈ။ ဢေႃႈၶႃႈ ၵေႃႈယွၼ်းႁႂ်ႈပီႈၼွင်ႉႁဝ်းၶဝ် ၾၢင်ႉသတိၵၼ် ႁင်းၽႂ်ႁင်းမၼ်းၶႃႈၼေႃႈ ၵဵဝ်ႇလူၺ်ႈလွင်ႈၽေးသၽႃႇဝ ၽေးၾႃႉၽႃႇဝႃႈသင်ဝႃႈၸိူင်ႉၼႆ။ ပေႃးဝႃႈလၢတ်ႈၵဵဝ်ႇလူၺ်ႈလွင်ႈၽေးၾႃႉၽႃႇၼႆ ပီႈၼွင်ႉႁဝ်းၶႃႈ ၸွင်ႇၵူဝ်ႁႃႉ။ ဢၼ်ၶႃႈႁဝ်းသႂ်ႇမၢၵ်ႇႁွမ်ၼႆႉၶႃႈ ၵူဝ်ၼႃႇၶႃႈ။ ၶႃႈလႆႈငိၼ်းသဵင်မၼ်းၵူၺ်းၵေႃႈ သမ်ႉပေႃးၵူဝ်ယဝ်ႉ ႁဵတ်းၸိူင်ႉၼႆၼေႃႈ။ ဢေႃႈၶႃႈ ၵေႃႈၼၼ်ႉၼႃႇ ယွၼ်းႁႂ်ႈၵူႈၵေႃႉ လွတ်ႈၽေးၵၼ် ႁင်းၽႂ်ႁင်းမၼ်းၼႆၶႃႈၼႃႇ။ ပေႃးဝႃႈမီးၾႃႉၾူၼ် ၾႃႉငိူပ်ႉ ၾႃႉသင်ႁႃႉ ႁဵတ်းၸိူင်ႉၼႆၼေႃႈ ပေႃးဝႃႈပဵၼ်လႆႈတႄႉၵေႃႈ ယူႇဝႆႉတီႈၼႂ်းႁေႃၼႂ်းႁိူၼ်း ၼႂ်းႁိူၼ်းတိူၵ်ႈဝႃႈသင်ဝႃႈၸိူင်ႉၼႆၼႆႉ တေလွတ်ႈၽေးတီႈသုတ်း။ မိူၼ်ၸိူင်ႉဝႃႈ မၢင်ၵေႃႉၵေႃႈ ယူႇဝႆႉတီႈၼႂ်းႁိူၼ်းၼႃႇၼေႃႈ မၢင်ၵေႃႉၵေႃႈ ယူႇႁိူၼ်းတိူၵ်ႈႁႄႉၼႆ ယူႇဝႆႉၼႂ်းႁူမ်ႈ ႁဵတ်းၸိူင်ႉၼႆၶႃႈၵေႃႈၼေႃႈ ၵေႃႈတေလွတ်ႈၽေး။ ၵူၺ်းၵႃႈဝႃႈ ယႃႇပေၵႂႃႇယူႇတႂ်ႈတူၼ်ႈမႆႉၶႃႈၼေႃႈ။ တႂ်ႈတူၼ်ႈမႆႉဝႃႈ ပိုၼ်ႉတီႈ တီႈဢၼ်မၼ်းဢမ်ႇပေႃးၵႅၼ်ႇၶႅင်ႁႅင်းၵိုမ်းလႄႈ ၸိူင်ႉၼႆၼေႃႈ ပိုၼ်ႉတီႈဢၼ်တိုၵ်ႉၵေႃႇသၢင်ႈယူႇႁႃႉလႄႈ ၸိူင်ႉၼႆၶႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။